ဢူဝ်ႈ လႅတ်ႇမႆႈၼႃႇ ပီႈၼွင်ႉၶဝ် မိူဝ်ႈၼႆႉ တူၺ်းလူး တေႃႈၼင်ႇတိုဝ်းၵူႈ လႅတ်ႇတင်းတိုၵ်ႉထွင်ႇၼႃႈထွင်ႇတႃ။ ဢဝ်ၶႃႈ ၵိၼ်ၼမ်ႉၵတ်းၼမ်ႉယဵၼ်ဢိတ်းၼိုင်ႈ။ ၶႅမ်ႉၼႃႇၶႃႈ ပီႈၼွင်ႉ ၵတ်းၸိုၼ်ႈယဵၼ်ၸႂ်ၼႆၶႃႈၼေႃႈ။ ၵမ်းမႃး ဢမ်ႇၵိၼ်ၼမ်ႉ ၵမ်းမႃး တေလႆႈႁွင်ႉ မိူၼ်ၸိူင်ႉဢၼ်ၼူၵ်ႉတီႈယူႇၼိူဝ်တူၼ်ႈမႆႉ တီႈႁွင်ႉဝႃႈ ဢိုပ်ႇ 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 ဢေႃႈၶႃႈၼေႃႈ။ ဢေႃႈၶႃႈ တီႈၵႂႃႇတီႈမႃးၶွင်ၼူၵ်ႉ တီႈႁွင်ႉဝႃႈ ဢၼ် ဢိုပ်ႇ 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 ဢၼ်ဝႃႈၼၼ်ႉ တွင်းမႄႈ တွင်းပီႈၼွင်ႉၶဝ် ယၢမ်ႈလႆႈယိၼ်း ၶႃႈၼေႃႈ။ မၼ်းၵေႃႈတေပဵၼ်ဢပုမ်ႇႁူဝ်ၼိုင်ႈၼႆၶႃႈၼေႃႈ။ တီႈၵႂႃႇတီႈမႃးၶွင်ၼူၵ်ႉဢၼ်ၼၼ်ႉၼႆၵေႃႈ မီးၵႃႈပၢၼ်မိူဝ်ႈၵူႈပွၵ်ႈၵူႈၽၢဝ်ႇၼၼ်ႉၶႃႈၼႃႇၼေႃႈ၊ မိူဝ်ႈပၢၼ်ၽြႃးလွင်းၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ်ႁေၵေႃႈ မီးၸၢႆးတုၵ်ႉၵတႃႇၵူၼ်းၽၢၼ်ၵေႃႉၼိုင်ႈ ႁေၵေႃႈ ယူႇၼႂ်းမူႇဝၢၼ်ႈဝၢၼ်ႈၼိုင်ႈၼႆၶႃႈၼေႃႈ။ ႁဵတ်းၼၼ်ႁေၵေႃႈ ပိူၼ်ႈၵေႃႈ ဢွၼ်ၵၼ်ၵႂႃႇလၢင်းၼမ်ႉ ၵႂႃႇၶုတ်းၼမ်ႉမေႃႇ ၵႂႃႇလၢင်းၼမ်ႉမေႃႇၼၼ်ႉၶႃႈၼႃႇၼေႃႈ။ ၵႃႈၼႆႉ ပိူၼ်ႈၵေႃႈႁွင်ႉမၼ်းၵႂႃႇႁေၵေႃႈ မိူဝ်ႈၼႆႉ ၵူၼ်းၼႂ်းမူႇဝၢၼ်ႈႁဝ်းၶႃႈ ႁဝ်းလူဝ်ႇလႆႈဢွၼ်ၵၼ်ၵႂႃႇၸွႆႈၵၼ်လၢင်းၼမ်ႉမေႃႇ ဢွၼ်ၵၼ်ၵႂႃႇၸွႆႈၵၼ်ၶုတ်းၼမ်ႉမေႃႇ ႁဝ်းလူဝ်ႇလႆႈဝႆႉၵိၼ် မိူဝ်ႈၶၢဝ်းႁႅင်ႈၼႆၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ်ႁေၵေႃႈ ၵမ်းၼႆႉ မၼ်းၸၢႆးၼႆႉ ဢမ်ႇၵႂႃႇၼႆၶႃႈဝႃႈၼေႃႈ၊ မၼ်းၸၢႆးၼႆႉ ၶၢၼ်ႉၼႃႇၼႆၶႃႈဝႃႈ၊ မၼ်းၶၢၼ်ႉၼႃႇ မၼ်းၵႂႃႇၸွႆႈပိူၼ်ႈႁေၵေႃႈ ၵမ်းၼႆႉ ပိူၼ်ႈလႆႈဢွၼ်ၵၼ်ၵႂႃႇၶုတ်းၼမ်ႉမေႃႇ ဢွၼ်ၵၼ်ၵႂႃႇလၢင်းၼမ်ႉမေႃႇႁေၵေႃႈ ၵဵပ်းၼမ်ႉ ႁဵတ်းဢၢင်ႇၵဵပ်းၼမ်ႉဝႆႉၼႆၼၼ်ႉၼႃႇၼေႃႈ၊ ဝႆႉၵိၼ်ၶၢဝ်းႁႅင်ႈၼႆၼၼ်ႉၼႃႇၼႄႇ။ ၵမ်းၼႆႉ မၼ်းၸၢႆးတႄႉ ဢမ်ႇၵႂႃႇၶႃႈဝႃႈၼေႃႈ။ ႁဵတ်းၼၼ်ႁေၵေႃႈ ၽိူဝ်ႇၵၢင်ၶမ်ႈမႃး ပိူၼ်ႈၵေႃႈၵႂႃႇႁဵတ်းမႃးယဝ်ႉ မၼ်းၵေႃႈတိုၵ်ႉမီးဝႆႉၵႃႈႁိုဝ်ႁေၵေႃႈ ပိူၼ်ႈၵေႃႈဝႃႈႁင်းမၼ်းဝႃႈ မႂ်းၸၢႆး မိူဝ်ႈၼႆႉတႄႉ မႂ်းၵႂႃႇ ႁဝ်းၵႂႃႇၶုတ်းၼမ်ႉမေႃႇ ၵႂႃႇလၢင်းၼမ်ႉမေႃႇ ၵႂႃႇႁဵတ်းဢၢင်ႇၵဵပ်းၼမ်ႉဝႆႉၵေႃႈ မႂ်းဢမ်ႇၵႂႃႇၸွႆႈႁဝ်းၼႆဝႃႈၼေႃႈ။ ပေႃးၼၼ် တင်ႈတႄႇဝၼ်းမိူဝ်ႈၼႆႉၵႂႃႇၼႆႉ မႂ်းၸၢႆးတိုၼ်းတေဢမ်ႇလႆႈၵိၼ်ၼမ်ႉ ဢၼ်တီႈႁဝ်းၶုတ်းဝႆႉ ဢၼ်တီႈႁဝ်းႁဵတ်းဝႆႉ မႂ်းၸၢႆးတေဢမ်ႇလႆႈၵိၼ်။ မႂ်းၸၢႆးတေလႆႈၵိၼ်ၼမ်ႉၵေႃႈ တေႃႇမိူဝ်ႈၽူၼ်လူင်းမႃး၊ မႂ်းၸၢႆးတေလႆႈၵိၼ်ၼမ်ႉၵေႃႈ တေႃႇမိူဝ်ႈပဵၼ်ၶၢဝ်းႁိုဝ်ႉၶၢဝ်းၽူၼ်ၼၼ်ႉၵူၺ်းၼႆၶႃႈၼေႃႈ။ ၶၢဝ်းႁႅင်ႈ ၶိင်ႇႁႅင်ႈ မႂ်းၸၢႆးတႄႉ တိုၼ်းတေဢမ်ႇလႆႈၵိၼ်ၼမ်ႉ တီႈဢၼ်ႁဝ်းၶုတ်းဝႆႉၵဵပ်းဝႆႉၼႆၶႃႈၼႃႇၼေႃႈ။ ပိူၼ်ႈၵေႃႈၵိၼ်မၼ်းဝႆႉ သၢပ်ႇမၼ်းဝႆႉ ၸိူင်ႉၼၼ်ၼၼ်ႉၼႃႇၼႃႇ။ ၵႂၢမ်းသၢပ်ႇဢၼ်မၼ်းဝႃႈ ၵႂၢမ်းၵိၼ်ႇဢၼ်ပိူၼ်ႈဝႃႈၼၼ်ႉၼႃႇၼေႃႈ။ ဢေႃႈၶႃႈ မိူဝ်ႈပၢၼ်ၽြႃးလွင်း မိူဝ်ႈၵူႈပွၵ်ႈၼႆႉ ၵႂၢမ်းၵိၼ်ႁႃႉ ၵႂၢမ်းသၢပ်ႇဢၼ်ပိူၼ်ႈဝႃႈၼၼ်ႉၼႃႇၼေႃႈ။ ႁဵတ်းၼၼ်တႄႉ မၼ်းၵေႃႈ ယၢမ်ႈတႄႉႁေၵေႃႈ ၸွင်ႇဝႃႈပိူၼ်ႈဝႃႈ ယႃႇပေၶၢမ်ႇၵိၼ်ႇ ယႃႇပေၵိၼ်ႇၵၼ် ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ်ႁေၵေႃႈ ၵူၼ်းဝၢၼ်ႈ ၸုမ်းၵူၼ်းဝၢၼ်ႈ ဢွၼ်ၵၼ်သၢပ်ႇ ဢွၼ်ၵၼ်ၵိၼ်ႇမၼ်း ဝႃႈၸိူင်ႉၼၼ်ႁေၵေႃႈ မၼ်းၸၢႆးၵေႃႈ ဢမ်ႇလႆႈၵိၼ်ၼမ်ႉၼႆ ဢမ်ႇလႆႈၵိၼ်ၼမ်ႉတႄႉၼႆၶႃႈဝႃႈၼေႃႈ။ ႁဵတ်းၼၼ်ႁေၵေႃႈ ၶဝ်ၵေႃႈလႆႈၸၢတ်ႈပၢၼ် လႆႈၸၢတ်ႈပၢၼ်လႆႈ ၸိူင်ႉႁိုဝ် လႆႈၸၢတ်ႈပၢၼ်ၸႂ် လႅၵ်ႈလၢႆႈၶၢပ်ႈတူဝ်ၼၼ်ႉၶႃႈၼေႃႈ၊ လႅၵ်ႈလၢႆႈၶၢပ်ႈတူဝ် မိူၼ်ၸိူင်ႉဝႃႈ လူႉႁၢႆတၢႆၵႂႃႇယဝ်ႉႁေၵေႃႈ ၵႂႃႇပဵၼ်ၼူၵ်ႉၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ်ႁေၵေႃႈ မၼ်းၸၢႆးၼႆႉၵေႃႈ ၵႂႃႇယဵၼ်းပဵၼ်ၼူၵ်ႉႁေၵေႃႈ ၵႂႃႇယူႇၸွမ်းၼိူဝ်တူၼ်ႈမႆႉတူၼ်ႈတွၵ်ႇႁေၵေႃႈ လၢတ်ႈဝႃႈ ဢိုပ်ႇ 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 ႁဵတ်းလႄႈ မၼ်းဝႃႈၸိူင်ႉၼၼ်ၼႆ တီႈၵူၼ်းၽၢၼ်မၼ်း ၵူၼ်းၽၢၼ်ၵေႃႉၼၼ်ႉၼႆၶႃႈၼေႃႈ၊ တီႈၵူၼ်းဝၢၼ်ႈၶဝ်သၢပ်ႇမၼ်းဝႆႉဝႃႈ မႂ်းၸၢႆးတေလႆႈဢိုပ်းၼမ်ႉယဝ်ႉ ၶၢဝ်းႁႅင်ႈၼႆႉ မႂ်းၸၢႆးတေဢမ်ႇလႆႈၵိၼ်ၼမ်ႉယဝ်ႉၼႆ။ မၼ်းဝႃႈ ဢေႃႈ ၵဝ်ၼႆႉ ဢမ်ႇၵႂႃႇၸွႆႈပိူၼ်ႈ ဢမ်ႇၵႂႃႇၸွႆႈထႅမ်ပိူၼ်ႈ ဢမ်ႇၵႂႃႇႁဵတ်းၸွမ်းပိူၼ်ႈၼႆႉ ဢမ်ႇမေႃၸွႆႈပိူၼ်ႈၼႆႉ ၵဝ်ၼႆႉ ၶၢဝ်းႁိုဝ် ႁႅင်ႈၼႆႉ ၵဝ်တေလႆႈဢိုပ်းၼမ်ႉယဝ်ႉၼႃႇၼႆၼႆႉ တေလႆႈပႂ်ႉမွင်းၵိၼ်ၼမ်ႉၽူၼ်ၵူၺ်းယဝ်ႉ ပေႃးၼၼ်တႄႉ ၼႆၼၼ်ႉၼႃႇၼေႃႈ။ ဢေႃႈၶႃႈ မၼ်းၵေႃႈဝႃႈၸိူင်ႉၼႆ ဢေႃႈၵေႃႈ မၼ်းၵေႃႈဝႃႈ ဢိုပ်းယဝ်ႉ ဢိုပ်းယဝ်ႉ ၵဝ်လႆႈၵိၼ်ၼမ်ႉ ၼႆၼၼ်ႉၼႃႇၼေႃႈ။ ႁဵတ်းၼၼ်ႁေၵေႃႈ မၼ်းၸၢႆးၵေႃႈ မႃးၵိူတ်ႇပဵၼ်ၼူၵ်ႉမႃး လၢႆႈၶၢပ်ႈတူဝ်မၼ်းပဵၼ်ၼူၵ်ႉပႅတ်ႈႁေၵေႃႈ ၵမ်းၼႆႉမၼ်း တေႃႇႁၼ်ထိုင်ဝၼ်းမိူဝ်ႈၼႆႉ တီႈၼူၵ်ႉတီႈႁွင်ႉဝႃႈ ဢိုပ်း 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 ဢေႃႈၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ဢပုမ်ႇ တီႈၵႂႃႇတီႈမႃးၶွင်ၼူၵ်ႉ တီႈဢၼ်ႁွင်ႉယူႇတႃႇလဵဝ် ယၢမ်းလဵဝ် ပၸ်ႉၸုပၼ်ႇ တီႈၶၢဝ်းယၢမ်းတႃႇလဵဝ်ၼၼ်ႉၼႃႇၼေႃႈ။ မၼ်းပေႃးၶိင်ႇႁႅင်ႈ ၶၢဝ်းႁႅင်ႈ ၶၢဝ်းႁိုဝ် ၶၢဝ်းလႂ်ၵေႃႈ ၵႆႉလႆႈယိၼ်းယူႇၼႃႇ။ တီႈဢၼ် ၸွင်ႇပီႈၼွင်ႉၶဝ် လႆႈသင်ၵဵတ်ႇထွမ်ႇတူၺ်းႁႃႉ၊ ၸွင်ႇပီႈၼွင်ႉၶဝ် လႆႈယိၼ်းႁႃႉ တႄႉဢမ်ႇႁူႉ။ တီႈၵႆႉလႆႈယိၼ်းၼႃႇဝႃႈ ယူႇယူႇၵေႃႈဝႃႈ ဢိုပ်း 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 ယူႇယူႇၵေႃႈ ဢိုပ်ႇ ဢိုပ်ႇ ဢိုပ်ႇ။ ဢေႃႈၶႃႈ မၼ်းဢိုပ်ႇၼမ်ႉ ယွၼ်ႉပိူဝ်ႈသင်လႄႈ မၼ်းဝႃႈၸိူင်ႉၼႆ ယွၼ်ႉပိူဝ်ႈဝႃႈ မၼ်းဢိုပ်ႇၼမ်ႉ မၼ်းလႆႈၵိၼ်ၼမ်ႉၼႆၶႃႈဝႃႈၼေႃႈ။ ဢေႃႈၶႃႈ မၢင်ပွၵ်ႈ ပေႃးယိင်းလႆႈယိၼ်းၼႆ ယိင်းယင်းၵႆႉဝႃႈ ဢိူဝ်ႈ ယူႇၼိူဝ်တူၼ်ႈမႆႉသေ ၼမ်ႉပေႃးမီးၵႃႈတႃႉၼႆ ႁႂ်ႈလူင်းမႃးၵိၼ်လႃႈ၊ ယူႇၼိူဝ်တူၼ်ႈမႆႉ ႁႂ်ႈဝႃႈ ဢိုပ်ႇ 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 ဝႆႉၵေႃႈ ဢိုပ်ႇၵႄႈ။ မၢင်ပွၵ်ႈ ယိင်းယင်းပွင်ႇဝႃႈၸိူင်ႉၼႆၵွၼ်ႇၼႃႇ ၼူၵ်ႉတီႈႁွင်ႉၸိူင်ႉၼၼ်ၼၼ်ႉၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တီႈၵႂႃႇတီႈမႃးၶွင်ၼူၵ်ႉတူဝ်ၼိုင်ႈ တီႈႁွင်ႉဝႃႈ ဢိုပ်ႇ ဢိုပ်ႇ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ဢပုမ်ႇ ၼူၵ်ႉဢိုပ်ႇၼမ်ႉၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် လႆႈၸႂ်ထွမ်ႇဢပုမ်ႇၼႆၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းၶွမ်းမႅၼ်ႉ ပၼ်ႁႅင်းၸႂ် မွၵ်ႇၸမ်ၶမ်းသႃႇ မႄႈႁိူၼ်းၼုမ်ႇၼႆၶႃႈၼေႃႈ။ သႅင်ယိင်းထုင်ႉဢူးပဵမ်ၶႃႈ။ ယွၼ်ႉပိူဝ်ႈဝႃႈ ႁဝ်းယူႇမိူင်းၼၢင်းဢူးပဵမ်ၼႆၶႃႈၼေႃႈ။ မူၼ်ႈမူၼ်ႈၶႃႈ ၸင်ႇမႃးႁူပ်ႉထူပ်းၵၼ်ထႅင်ႈ ၼႂ်းၶလိပ်ႉတၢင်းၼႃႈ ၼႂ်းဢပုမ်ႇတၢင်းၼႃႈၼႆၶႃႈၼေႃႈ။ ဢေႃႈၶႃႈ ပၢႆႉပၢႆး။